မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 4 ပီ 2025 ၵၢင်ၶမ်ႈ 8 မူင်း ယွၼ်းၼွမ်းတႄႉတႄႉဝႃႈဝႃႈၶႃႈ။ တူၵ်းလိုၼ်းဢိတ်းၶႃႈၼႃႈ ၶမ်ႈၼႆႉ။ ၶႃႈတေတႄႇလူၶႃႈၼႃႈ ၶၢဝ်ႇၶိုတ်းတၼ်းၶႃႈ မိူဝ်ႈၼႆႉ မီးသင်လၢႆလၢႆၼႆႉ။ ဢၼ်ၼႆႉ လုၵ်ႉတီႈ DVB TV News တၢင်ႇဝႆႉၶႃႈၼႃႈ။ ယွၼ်ႉပိူဝ်ႈဢိင်ႇသၼ်ႇၵႂႃႇတီႈမိူင်းၵွၵ်ႇၼၼ်ႉ မိူဝ်ႈဝၼ်းထီႉ 28 ပူၼ်ႉမႃးၼႆႉၶႃႈၼႃႈ။ ဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ဢၼ်ပဵၼ်လုမ်းၽၢႆႇၵူတ်ႇထတ်းငိုၼ်း ၸိုင်ႈမိူင်းထႆး ဢၼ်မီး 30 ၸၼ်ႉ ၵူၼ်ႇပင်းလူင်းမႃးၼၼ်ႉ ၼႂ်းၼၼ်ႉၼႆႉ မီးၵူၼ်းလူႉတၢႆၵႂႃႇၼႆႉ 16 ၵေႃႉၼႆၶႃႈၼႃႈ။ ၵူၼ်းႁၢႆၼႆႉ တိုၵ်ႉမီးပၢၵ်ႇပၢႆၼႆၶႃႈၼႃႈ။ သဵၼ်ႈမၢႆမၼ်း သင်ပဵၼ်ၵူၼ်းထႆးတႄႉတႄႉတႄႉၵေႃႈ တၢင်းၸရၢင်း သဵၼ်ႈမၢႆ ၵူၼ်းဢၼ်ႁၢႆ ၵူၼ်းဢၼ်လူႉတၢႆၵေႃႈ မၼ်းမႅၼ်ႈၵၼ်ၼႆသေတႃႉၵေႃႈ တွၼ်ႈတႃႇသဵၼ်ႈမၢႆ ၵူၼ်းႁႅင်းၵၢၼ်ယၢၼ်မိူင်း ဢၼ်ႁၢႆၸိူဝ်းၼႆႉတႄႉၵေႃႈ မၼ်း တေဝႃႈႁိုဝ် မၼ်းပႆႇၶဝ်ႈမႃးပဵၼ်ဢၼ်လဵဝ်ၵၼ်ၶႃႈၼႃႈ။ ၵမ်ႈၽွင်ႈသမ်ႉ ဢမ်ႇမီးဝတ်းမီးဝႂ်ႁေၵေႃႈ ဢမ်ႇႁတ်းၵႂႃႇၸႅင်ႈၸဝ်ႈၼႃႈတီႈၵေႃႈ ပဵၼ်လႆႈၼၼ်ႉၶႃႈၼႃႈ။ ဢၼ်တိုၵ်ႉတူၵ်းႁၢႆဝႆႉၼႆၵေႃႈမီး၊ ၵူၺ်းၵႃႈဝႃႈ မၼ်းလၢတ်ႈလႆႈႁူဝ်ၼပ်ႉမၼ်းတႄႉတႄႉဝႃႈဝႃႈ ယွၼ်ႉပိူဝ်ႈဝႃႈ ပီႈၼွင်ႉဢၼ်ၸိူဝ်းၵိုတ်းတၢင်းလင်ၼႆႉၵေႃႈ ပေႃးဝႃႈပဵၼ်ၵူၼ်းဢမ်ႇမီးဝတ်းဢမ်ႇမီးဝႂ်ၼႆၵေႃႈ ဢမ်ႇႁတ်းၵႂႃႇတိုင်ႇ ဢမ်ႇႁတ်းၵႂႃႇသႂ်ႇသဵၼ်ႈမၢႆမၼ်းၼႆၶႃႈ။ ၼႆၵေႃႈ ၽၢႆႇထႆးဢွၵ်ႇမႃးပိုၼ်ၽၢဝ်ႇဝႃႈ သင်ၸိူဝ်ႉဝႃႈမီးၸိူင်ႉၼၼ်ၼႆၸိုင် ဢမ်ႇမီးဝတ်းမီးဝႂ်ၵေႃႈ ၶဝ်ႈၵႂႃႇတိုင်ႇလႆႈ ၶဝ်ႈၵႂႃႇပၼ်သဵၼ်ႈမၢႆလႆႈၼႆၶႃႈၼႃႈ။ ပဵၼ်ၵူၼ်းႁဵတ်းၵၢၼ်တီႈ ဢၼ်ပဵၼ်ၵႂႃႇၼၼ်ႉသေ သင်ၸိူဝ်ႉဝႃႈလူႉႁၢႆဝႆႉၼႆၸိုင် ၶႅၼ်းတေႃႈမႃးပၼ်သဵၼ်ႈမၢႆႁေၵမ်းၼႆၶႃႈၼႃႈ။ ၼႆၵေႃႈ သိုဝ်ႇၶၢဝ်ႇထႆးၶဝ်ဢွၵ်ႇမႃးဝႃႈၼင်ႇၼႆၶႃႈ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ ၼႂ်းလုၵ်ႉတီႈ ၶိတ်ႉတိတ်ႉမီႇတီႇယႃႇ တၢင်ႇဝႆႉၶႃႈၼႃႈ။ မိူဝ်ႈဝႃးၼႆႉ ဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ယၢမ်းဝၢႆးဝၼ်း 2 မူင်း ၵွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇမိူဝ်းပွႆႇသႂ်ႇတီႈတွင်ႇၶမ်းၼႆၶႃႈၼႃႈ။ ဢၼ်ၸုမ်း TNLA ၶဝ်တူင်ႉၼိုင်ဝႆႉ။ မၢၵ်ႇၼႆႉ မၼ်းပဵၼ်မၢၵ်ႇဢၼ်မီးပႃးၵွင်ႈ မီးပႃးငူၼ်ႉၶႃႈၼႃႈ။ မိူဝ်းပွႆႇမၢၵ်ႇဢၼ်မီးငူၼ်ႉသႂ်ႇၸုမ်း TNLA ၶဝ်ၼၼ်ႉၶႃႈၼႃႈ။ ႁေၵေႃႈ ႁဵတ်းႁႂ်ႈသိုၵ်းၽၢႆႇလုၵ်ႉၽိုၼ်ႉ TNLA မဝ်းမဝ်းႁၢၵ်ႈႁၢၵ်ႈၼႆၶႃႈၼႃႈ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ ပႆႇယဝ်ႉပႆႇဝၢႆးလႆႈၼေႃႈ တွင်ႇၶမ်းၼႆႉၵေႃႈ။ ယဝ်ႉၵေႃႈ မီးထႅင်ႈ မိူဝ်ႈၼႆႉ ၵၼ်ႇတေႃးၶႃႈ။ မိူဝ်ႈဝႃးၵူၺ်းၵွၼ်ႇၶႃႈၼႃႈ။ မိူဝ်ႈဝႃး ဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၶမ်ႈ 10 မူင်း 11 မိၼိတ်ႉ ၵွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇမႃးပွႆႇသႂ်ႇတီႈ ဝၢၼ်ႈၼွင်လႅင် လႄႈ ဝၢၼ်ႈၼမ်ႉသွင်ႁူးၼႆၶႃႈၼႃႈ။ ႁိူဝ်းဝိၼ်ၸႅတ်ႉၾၢႆႇတႃႇ မႃးပွႆႇၵႂႃႇမၢၵ်ႇ 250 ပွင်ႇ သၢမ်လုၵ်ႈၼႆၶႃႈၼႃႈ။ ယွၼ်ႉပိူဝ်ႈမႃးပွႆႇမၢၵ်ႇၵႂႃႇ ၵွပ်ႈဢၼ်ၼႆႉႁေယဝ်ႉ ႁိူၼ်းလူႉၵွႆၵႂႃႇသီႇလင်ၼႆၶႃႈၼႃႈ။ ၼႆႉၵေႃႈ ပဵၼ်ၵႂႃႇတီႈၼွင်ၶဵဝ်ၵူၺ်းၼင်ႇၵဝ်ႇၶႃႈ မိူဝ်ႈၶမ်ႈဝႃးၶႃႈၼႃႈ။ ယဝ်ႉၵေႃႈ မီးထႅင်ႈႁူဝ်ၼိုင်ႈ ၼႂ်းလုၵ်ႉတီႈတႆးလွတ်ႈလႅဝ်း တၢင်ႇဝႆႉၶႃႈၼႃႈ။ သိုၵ်းၵူဝ်းၵၢင်ႉ ၵူတ်ႇထတ်းလူတ်ႉၵႃး ၸိူဝ်းလတ်းဝဵင်းသႅၼ်ဝီ ႁၢဝ်ႈႁႅင်း။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၼႂ် မွၵ်ႈ 10 မူင်း သိုၵ်းၵူဝ်းၵၢင်ႉ တင်ႈလၢၼ်ႇတီႈသဵၼ်ႈတၢင်းလူင် ႁိမ်းပမ်ႉၼမ်ႉမၼ်း ႁူဝ်ဝဵင်းသေ ၵူတ်ႇထတ်းလူတ်ႉၵႃး လႄႈ ၵူၼ်းၶဝ်ႈဢွၵ်ႇဝဵင်းသႅၼ်ဝီ။ သိုၵ်းၵူဝ်းၵၢင်ႉ ဢမ်ႇပိုၼ်ၽၢဝ်ႇ ဢမ်ႇၸႅင်ႈၶၢဝ်ႇဝႆႉဢွၼ်တၢင်းသေ ၵိုင်ႉၵၢင်ႉမႃးတင်ႈလၢၼ်ႇ ၵူတ်ႇထတ်းၵူၼ်းၵႂႃႇမႃးၸိူင်ႉၼႆ ႁဵတ်းႁႂ်ႈၸဝ်ႈလူတ်ႉၵႃး တၢင်ႇၵုၼ်ႇတၢင်ႇၵူၼ်း ဢိၵ်ႇၵူၼ်းမိူင်းပိုၼ်ႉတီႈ ယၢပ်ႇၽိုတ်ႇတႃႇၵႂႃႇမႃး ႁႃၵိၼ်လဵင်ႉတွင်ႉၼႆ ပီႈယိင်းၵူၼ်းပိုၼ်ႉတီႈ လၢတ်ႈၽူႈတွႆႇႁွၵ်ႈၼင်ႇၼႆ။ သိုၵ်းၶႄႇၵူဝ်းၵၢင်ႉၸိူဝ်းၼႆႉ လႄႈ ၶၢဝ်ႇႁၢင်ႈႁူႉၼႃႈ ၵႃးလူတ်ႉၶိူင်ႈၸိူဝ်းၼႆႉ တိတ်းၶမ်ၼိူဝ်သဵၼ်ႈတၢင်းလူင် ၼမ်ထူၼ်ႈယဝ်ႉဝႃႈ ၶဝ်ထူၵ်းၶူဝ်းဢွၵ်ႇႁေ ထတ်းမူတ်း ၸူၵ်းပႃးၼႂ်းထူင်ၼႂ်းထူင်ၸိူဝ်းၼႆႉၵွၼ်ႇၶႃႈ။ ၵေႃႈၺႃးထတ်း လူတ်ႉၶိူင်ႈၵေႃႈ ၶဝ်ႁႂ်ႈပိုတ်ႇတူႈပွၵ်ႉ ႁေထတ်းၼႂ်းထူင်ပႃးၸိူဝ်းၼႆႉၵေႃႈ ၶဝ်ၸူၵ်းမူတ်းၼႆၶႃႈဝႃႈ။ ၼႆႉၵေႃႈ